မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ တုၵ်ႉတၵ်ႉၵၼ်ထႅင်ႈဢိတ်းၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 3 လိူၼ် ပီ 2026 ၼႆႉၶႃႈၼေႃႈ။ ၽေးၸမ်တူဝ်ႁဝ်းၶႃႈၵေႃႈ ၸမ်မႃးၵူႈဝၼ်းယဝ်ႉၶႃႈ။ ဢၼ်ၼႆႉၵေႃႈ မႃးလၢတ်ႈလူၺ်ႈလွင်ႈၵမ်ႇၽႃႇ လွင်ႈပၢင်တိုၵ်း မိူင်းၼွၵ်ႈမိူင်းၼႃးၼႆႉၶႃႈၼေႃႈ၊ တၢင်ႇဝၢၼ်ႈတၢင်ႇဝဵင်း။ ၵူၺ်းၵႃႈ မၼ်းၵေႃႈ ဢမ်ႇၸမ်ႁဝ်းၼင်ႇၵဝ်ႇ၊ မၼ်းဢမ်ႇၸမ်သေတႃႉ ၵူၺ်းၵႃႈ လွင်ႈၽေးၸမ်တူဝ် လႄႈ လွင်ႈၵၢၼ်ၸႂ်ႉၸၢတ်ႈပၢၼ် ႁႃၵိၼ်လဵင်ႉတွင်ႉႁဝ်းၼႆႉ မၼ်းယၢပ်ႇၽိုတ်ႇ မိူၼ်ၼင်ႇႁဝ်းၶႃႈႁၼ်ၵူႈမိူဝ်ႈၵူႈဝၼ်းၼႆႉၶႃႈၼေႃႈ။ ၵွပ်ႈဢၼ်ႁဝ်းၶႃႈႁၼ်ၵူႈမိူဝ်ႈၵူႈဝၼ်းၼႆႉ ဢမ်ႇဝႃႈမိူင်းထႆး မိူင်းသင်ၵေႃႈယဝ်ႉ မိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးၶျႃး မိူင်းၵူႈမိူင်းမိူင်းၼေႃႈ ဢၼ်ဢမ်ႇမီးၼမ်ႉမၼ်းလူတ်ႉ ၼမ်ႉမၼ်းၵႃးၼႆႉၶႃႈၼေႃႈ။ ၼမ်ႉမၼ်းတႃႇတေသႂ်ႇလူတ်ႉသႂ်ႇၵႃးၵေႃႈဢမ်ႇမီး။ ယွၼ်ႉသင်လႃႇၼႆ ယွၼ်ႉပိူဝ်ႈပၢင်တိုၵ်း ယွၼ်ႉပိူဝ်ႈပၢင်တိုၵ်း ဢိတ်ႇသရေး ဢီႇရၢၼ်ႇ ပိုတ်းယိုဝ်းၵၼ်လႄႈ ဢမေႇရိၵၢၼ်ႇသမ်ႉၶဝ်ႈမႃးၵဵဝ်ႇၶွင်ႈၸွမ်း မႃးသုၵ်ႉယုင်ႈၸွမ်းလႄႈ ႁဵတ်းႁႂ်ႈပၢင်တိုၵ်းၼႆႉ ယႂ်ႇၵႂၢင်ႈၼႆၶႃႈၼေႃႈ၊ ယႂ်ႇၵႂၢင်ႈသေ တွင်းဝႃႈ ႁဵတ်းႁႂ်ႈလွင်ႈၵၢၼ်ၵႃႉၵၢၼ်ၶၢႆ ဢမ်ႇဝႃႈတေပဵၼ်ၼမ်ႉမၼ်းလူတ်ႉ ၼမ်ႉမၼ်းၵႃးႁိုဝ် မိူဝ်ႈလဵဝ်တႄႉ တိုၵ်ႉပဵၼ်ၼမ်ႉမၼ်းလူတ်ႉ ၼမ်ႉမၼ်းၵႃးဝႆႉၶႃႈၼေႃႈ။ ဢၼ်ၼႆႉ ၶႃႈတေမႃးလၢတ်ႈၼႄသေ ဢၼ်တုၵ်ႉသၵ်ႉၼႆႉ ဢၼ်ယၢပ်ႇၵိၼ်းၸႂ်ၼႆႉ ၵူၺ်းၵႃႈ ဢၼ်တေမႃး ဢၼ်တေတၢမ်းလင်မႃးထႅင်ႈ လိူဝ်သေၼမ်ႉမၼ်းလူတ်ႉမၼ်းၵႃးၼႆႉ မၼ်းတေမီးပႃး လွင်ႈၵိၼ်လွင်ႈယမ်ႉ ၶူဝ်းၵုၼ်ႇတၢင်းၶၢႆ။ ၵွပ်ႈသင်လႃႇ ၵႃႈသင် ၶူဝ်းၵုၼ်ႇတၢင်းၶၢႆလႃႇၼႆ ၼိုင်ႈ ဢၼ်ၶေႃႈထီႉၼိုင်ႈ ဢၼ် ၸွင်ႇတေ ၵွၼ်ႇတေမီးၵုၼ်ႇၵႃႉတၢင်းၶၢႆမႃးလႆႈၼႆႉ ပေႃးဢမ်ႇမီးလူတ်ႉမီးၵႃး တေႃႉသူင်ႇၵေႃႈ ဢမ်ႇၸၢင်ႈၵႃႉၶၢႆၵၼ်လႆႈ။ ယဝ်ႉ ပေႃးၼမ်ႉမၼ်းလူတ်ႉ ၼမ်ႉမၼ်းၵႃးမူတ်းၵႂႃႇယဝ်ႉ ၽႂ်ဢမ်ႇတေၵႃႉၶၢႆ တေႃႉသူင်ႇတၢင်းၶၢႆလႃႇ။ ဢၼ်ႁဝ်းၶႃႈၵိၼ်ယမ်ႉယူႇ ဢမ်ႇဝႃႈတေပဵၼ်ၼမ်ႉမီႇၼမ်ႉမၼ်း ၶဝ်ႈၼမ်ႉတၢင်းၵိၼ် ၵူႈၸိူဝ်ႉၸိူဝ်ႉ ၵူႈမဵဝ်းမဵဝ်း ဢၼ်သိုဝ်ႉတၢင်ႇဝၢၼ်ႈတၢင်ႇဝဵင်းမႃးၼႆႉ ဢၼ်တေႃႉသူင်ႇႁႃၵၼ်ၼႃႇ ဢမ်ႇဝႃႈပဵၼ်မိူင်းၼွၵ်ႈမိူင်းၼႃးပုၼ်ႉႁိုဝ် ဢမ်ႇၼၼ်ၵေႃႈ ၼႂ်းဝၢၼ်ႈၼႂ်းဝဵင်းႁဝ်းၼင်ႇၵၼ် တေႃႉသူင်ႇႁႃၵၼ် ဝဵင်းလႄႈဝဵင်း မၼ်းပဵၼ်ၸိူင်ႉၼႆ။ ပေႃးဢမ်ႇမီးၼမ်ႉမၼ်းလူတ်ႉၼမ်ႉမၼ်းၵႃးၵေႃႈ တေမူတ်း။ လွင်ႈၵႃႉလွင်ႈၶၢႆ တၢင်းၵိၼ်တၢင်းယမ်ႉၵေႃႈ တေမူတ်း။ ဢမ်ႇဝႃႈပဵၼ်ၼႂ်းႁၢင်ႈ ၼႂ်းသႅင်ႇလူင် ၼႂ်းၵူႈၸိူဝ်ႉၸိူဝ်ႉၼေႃႈ ဢၼ်ႁဝ်းၶႃႈၸႂ်ႉ ၸၢတ်ႈပၢၼ်ၵၼ်ယူႇၵူႈဝၼ်းၼႆႉ ႁႃၵိၼ်လဵင်ႉတွင်ႉၵၼ်ယူႇၼႆႉ မၼ်းပဵၼ်ၸိူင်ႉၼႆၶႃႈ။ ပေႃးၼမ်ႉမၼ်းမူတ်းၵႂႃႇယဝ်ႉ ၶွင်ၵိၼ်တေၵႃႈၶိုၼ်ႈ။ ဢၼ်ၼႆႉၵေႃႈ ၶႂ်ႈၽၢၵ်ႇသတိပီႈၼွင်ႉၶဝ် ပႅင်းၵိၼ်ပႅင်းၸၢႆႇလႄႈ ၵဵပ်းငိုၼ်းၵၼ်ဝႆႉ ဢၼ်လႂ်ဢမ်ႇၸႂ်ႈ ပဵၼ်လွင်ႈယႂ်ႇၵေႃႈ ဢမ်ႇဢယေးယႂ်ႇၵေႃႈ ယႃႇပေၸႂ်ႉၸၢႆႇၵၼ်ၼႆၶႃႈၼေႃႈ။ ၵမ်ႈၽွင်ႈတေဝူၼ်ႉဝႃႈ မီးမႂ်းဝႆႉ မီးငိုၼ်းႁဝ်းတႄႉ ႁဝ်းမီးယူႇ ၼႆၵေႃႈ ဢမ်ႇပဵၼ်သင် ယူႇတီႈပီႈၼွင်ႉႁဝ်းၶဝ် ၵူႈၵေႃႉဝူၼ်ႉဢဝ် သိုဝ်ႈၽႂ်သိုဝ်ႈမၼ်း။ မၢၵ်ႈမီးသေတႃႉၵေႃႈ မၼ်းၵေႃႈယၢပ်ႇၽိုတ်ႇၼႆၶႃႈၼေႃႈ။ ႁဝ်းၶႃႈသိုဝ်ႉဝႆႉ ဢၼ်ဢယေးယႂ်ႇမၼ်းၵေႃႈ ဢမ်ႇဝႃႈပဵၼ်ၶဝ်ႈၼမ်ႉ ၼမ်ႉမၼ်းလူတ်ႉမၼ်းၵႃး မၢင်တီႈမၢင်ၵေႃႉၵေႃႈ သိုဝ်ႉဝႆႉၵေႃႈ လီၼႆၶႃႈၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ ပိူၼ်ႈၵေႃႈဢမ်ႇပၼ်သိုဝ်ႉဝႆႉယဝ်ႉ။ ၵမ်ႈၽွင်ႈၵေႃႈ သိုဝ်ႉဝႆႉၵေႃႈမီး။ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ႁဵတ်းၵၢၼ် ဢၼ်ၸႂ်ႉလူတ်ႉၸႂ်ႉၵႃးၵူႈဝၼ်းၶႃႈၼေႃႈ။ ဢၼ်ၼႆႉၵေႃႈ ဢယေးယႂ်ႇ ပေႃးမၼ်းမူတ်းၵႂႃႇယဝ်ႉၵေႃႈ မိူဝ်ႈလဵဝ်ၼႆႉ ၶႃႈၵေႃႈ မိူဝ်ႈၵႆႈၵေႃႈ ၵႂႃႇႁႃသႂ်ႇၼမ်ႉမၼ်းၵႃးၵေႃႈ ဢမ်ႇလႆႈ ၵႂႃႇတီႈလႂ်ၵေႃႈမူတ်း။ ႁဝ်းၶႃႈမီးငိုၼ်းသႂ်ႇသေတႃႉၵေႃႈ မိူဝ်ႈလဵဝ်ၼႆႉ ပိူၼ်ႈမီးၼမ်ႉမၼ်းပၼ်ႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ယၢပ်ႇတႄႉၼႆၶႃႈ။ ၼႆႉ ၵဵဝ်ႇၵပ်းလူၺ်ႈလွင်ႈၼႆႉ ၶွင်ၵိၼ်ၶွင် မိူဝ်ႈလဵဝ်ၼႆႉ ပၢင်တိုၵ်းၼွၵ်ႈမိူင်းၼႆႉ မၼ်းဢမ်ႇပႆႇယဝ်ႉငၢႆႈငၢႆႈၼႆၶႃႈၼေႃႈ။ ၶဝ်ဝႃႈ မၼ်းဢမ်ႇပႆႇယဝ်ႉငၢႆႈငၢႆႈ ဢၢပ်ႈတေတေႃႇပေႃးထိုင် ဝၢႆးသၢင်းၵျၢၼ်ႇ ၸိူဝ်းၼႆႉၶႃႈၼေႃႈ။ ဝၢႆး ဢၼ်ပိူၼ်ႈႁွင်ႉ ဝၢႆးသူင်ႇၵၢၼ်ႇ ဝၢႆးသၢင်းၵျၢၼ်ႇၼႆႉ ဝၢႆးသွၼ်းၼမ်ႉၼႆႉ ယွၼ်ႉပိူဝ်ႈဝႃႈ ဢမေႇရိၵၢၼ်ႇလႄႈ ဢိတ်ႇသရေး ပိုတ်းယိုဝ်းဢီႇရၢၼ်ႇၼႆႉ ႁၢဝ်ႈႁႅင်းၶိုၼ်ႈၵူႈဝၼ်းၼႆၶႃႈၼေႃႈ။ ယဝ်ႉၵေႃႈ ဢီႇရၢၼ်ႇၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇ သင်ၸိူဝ်ႉဝႃႈ ဢိတ်ႇသရေးလႄႈ ဢီႇရၢၼ်ႇၼႆႉ ဢမ်ႇၶျေႃႉယွမ်းလူင်းလွင်ႈပၢင်တိုၵ်း ဢီႇရၢၼ်ႇမွၵ်ႇ လၢတ်ႈဝႆႉဝႃႈ တေလမ်ၼမ်ႉလူင်းၵႂႃႇၼႂ်းထလေး ၼႂ်းပၢင်ႇလၢႆႇသေ ၵႂႃႇတတ်းသၢႆၼႅတ်ႉ သၢႆဢိၼ်ႇထႃႇၼႅတ်ႉ ဢၼ်ႁဝ်းၶႃႈၸႂ်ႉၵၼ်ယူႇ ထူဝ်ႈလူၵ်ႈထူဝ်ႈၵမ်ႇၽႃႇၼႆႉ ပႅတ်ႈ။ ပေႃးမိူၼ်ၼႆတႄႉ ႁဝ်းၶႃႈၵေႃႈ မိူၼ်ၸိူင်ႉႁဝ်းၶႃႈ ပေႃးဢမ်ႇမီးဢိၼ်ႇထႃႇၼႅတ်ႉ မီးၼႅတ်ႉၵေႃႈ မိူၼ်ၸိူင်ႉပၢၼ်ၵူႈပွၵ်ႈၶႃႈၼႃႇ။ မီးၽူၼ်းၵေႃႈ ဢမ်ႇမီးၽွၼ်းလီသင် ဢမ်ႇၸၢင်ႈၸႂ်ႉသင်မၼ်း။ တူၺ်းဝီႇတီႇဢူဝ်ႇ တူၺ်းထီႇဝီႇ လႄႈ မီးသင်ၸိူဝ်ႉဝႃႈ ႁဝ်းၶႃႈမီးၽူၼ်း မီးထူဝ်းရသပ်းၼႆၵေႃႈ ထူဝ်းႁႃၵၼ်လႆႈ လၢႆလၢႆၵူၺ်း။ မၼ်းၵေႃႈ ႁဝ်းၶႃႈ ဢမ်ႇၸႂ်ႉသင်လႆႈသေမဵဝ်း။ လႄႈၵေႃႈ ပဵၼ်ၵူၼ်းၵႃႉၵူၼ်းၶၢႆ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆး ဢမ်ႇဝႃႈပိူၼ်ႈ ဢၼ်ၸႃႉ ဢၼ်ပိူၼ်ႈၵႃႉၶၢႆ ၵဵဝ်ႇၵပ်းလူၺ်ႈလွင်ႈၵၢၼ်ၵုမ်ႇပၼီႇ တင်းလၢႆၼႃႇၶႃႈ ဢၼ်ပိူၼ်ႈၸႂ်ႉၵၼ် ဢိၼ်ႇထိူဝ်ႇၼႅတ်ႉ ၵမ်ႈပႃႈၼမ် လႄႈ ဢိၼ်ႇထိူဝ်ႇၼႅတ်ႉ ၵမ်ႈပႃႈၼမ်ၼႃႇၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းတေမီးလွင်ႈတုမ်ႉတိူဝ်ႉႁႅင်းတႄႉတႄႉ တင်းလူၵ်ႈ တင်းၵမ်ႇၽႃႇၼႃႇၶႃႈၼေႃႈ။ မိူဝ်ႈၼႆႉၵေႃႈ ဢမေႇရိၵၢၼ်ႇ ဢိတ်ႇသရေးၵေႃႈ ပွႆႇမၢၵ်ႇသႂ်ႇ ဢီႇရၢၼ်းထႅင်ႈ ႁၢဝ်ႈႁႅင်းတင်းလင်ၶႃႈ ၶဝ်ၼႃႇ တူၺ်းၵႂၼ်းမၼ်းၶႃႈလႄႈ မၼ်းႁၢဝ်ႈႁႅင်းမွၵ်ႈၵႃႈႁိုဝ် တူဝ် မၼ်းမိူၼ်ၼႆဢေႃႈ မၼ်းမိူၼ်ၼႆဢေႃႈ။ ၵမ်ႈၽွင်ႈဝႃႈ ၶႂ်ႈႁူႉဝႃႈ ၵွပ်ႈသင်လႄႈပဵၼ် ဢီႇရၢၼ်းလႄႈ ဢိတ်ႇသရေး ပဵၼ်ပၢင်တိုၵ်းၵၼ်မႃး လွင်ႈၸိူင်ႉႁိုဝ်လႃႇ၊ ၵွပ်ႈသင်လႄႈ သမ်ႉဢမေႇရိၵၢၼ်ႇ မႃးယုင်ႈၸွမ်းလႃႇ။ တီႈတႄႉမၼ်း ပၢင်တိုၵ်းၵမ်းၼႆႉၼႃႇ ဢမေႇရိၵၢၼ်ႇ သႁရတ်ႉဢမေႇရိၵၢၼ်ႇၼႆႉ မၼ်းဢမ်ႇသႅင်ႇယႃႇသင်ၸွမ်း ဢၼ်မႃးတိုၵ်း ဢိတ်ႇသရေးလႄႈ ဢီႇရၢၼ်း တိုၵ်းၵၼ် ပိုတ်းယိုဝ်းၵၼ်ၼႆႉ ၵွပ်ႈသင်လႃႇၼႃႇ ၵွပ်ႈဝႃႈ ဢမေႇရိၵၢၼ်ႇၼႆႉ မၼ်းဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉ ႁဵတ်းမၢၵ်ႇၵွင်ႈမၢၵ်ႇမိုဝ်းၸိုၼ်းယၢမ်းလႄႈ ၶိူင်ႈမၢၵ်ႇ မၢၵ်ႇလူင် မၢၵ်ႇမိုဝ်းၸိုၼ်းယၢမ်း ဢၼ်ယႂ်ႇလူင်သေ ဢၼ်ပိုတ်းယိုဝ်းလႆႈလၢႆလၢႆမိူင်းလႄႈ ၵဵဝ်ႇၵပ်းလူၺ်ႈလွင်ႈ ဢၼ်ဝႃႈမၢၵ်ႇၼိဝ်းၶလီးယႃး ဢၼ်ဝႃႈၶႃႈၼႃႇ။ ၵူၺ်းၵႃႈ မၼ်းဢမ်ႇၸၢင်ႈပိုတ်ႇပၢင်တိုၵ်း တေႃႇဢီႇရၢၼ်းၵမ်းသိုဝ်ႈလႆႈ။ ဢမေႇရိၵႃႇၼႆႉ ပႅၵ်ႉသမ်ႉဝႃႈ မၼ်းယႂ်ႇပဵၼ်ဢၼ်ထီႉၼိုင်ႈၶွင်လူၵ်ႈ ၶွင်ၵမ်ႇၽႃႇၼႆႉၵေႃႈယဝ်ႉၼႆၶႃႈၼႃႇ၊ မၼ်းဢမ်ႇသႅင်ႇယႃႇတေမႃးပိုတ်းယိုဝ်းပိူၼ်ႈဢွၼ်တၢင်းလႆႈၼႆႉ။ ယွၼ်ႉသင်လႄႈ ၵမ်းၼႆႉသမ်ႉပႃး ဢမေႇရိၵၢၼ်ႇမႃးပိုတ်းယိုဝ်းပႃးလႃႇၼႆ ယွၼ်ႉပိူဝ်ႈဝႃႈ ဢိတ်ႇသရေးလႄႈ ဢီႇရၢၼ်း မၼ်းမီးပၼ်ႁႃၵၼ် ၵဵဝ်ႇမိူဝ်ႈပီၵၢႆပီဢွၼ်ပူၼ်ႉမႃးၼႆၶႃႈၼေႃႈ။ ယွၼ်ႉပိူဝ်ႈသင်ၼႆ မိူဝ်ႈပီၵၢႆပီဢွၼ်ပူၼ်ႉမႃး ပီသွင်ပီၼႆႉ ဢိတ်ႇသရေးလႄႈတင်းပႃႇလႅတ်ႉသတၢႆး မီးပၼ်ႁႃၵၼ် ယွၼ်ႉပိူဝ်ႈသွင်မိူင်းၼႆႉ မၼ်းၸပ်းၵၼ် ၶိမ်တီႈယူႇၵၼ် ပိုတ်းယိုဝ်းၵၼ်။ ၵမ်းၼႆႉ ဢီႇရၢၼ်းၼႆႉ သမ်ႉၵႂႃႇၸွႆႈပႃႇလႅတ်ႉသတၢႆး ယိုဝ်းဢိတ်ႇသရေး ပိုတ်ႇပၢင်တိုၵ်းတေႃႇဢိတ်ႇသရေး။ ၵမ်းၼႆႉ ဢိတ်ႇသရေးသမ်ႉတွင်းဝႆႉ မီးတၢင်း ပဵၼ်ၸိူင်ႉႁိုဝ်လႃႇ ဢမ်ႇပဵင်းပေႃးၸႂ်ဝႆႉတေႃႇဢီႇရၢၼ်း လႄႈ ၵမ်းၼႆႉမႃးယိုဝ်း။ ယဝ်ႉ ၵမ်းၼႆႉ ႁဵတ်းသင်လႄႈ ဢိတ်ႇသရေးလႄႈ ဢမေႇရိၵၢၼ်ႇ သမ်ႉသႅင်ႇႁႅင်းၵၼ်လႃႇၼႃႇ။ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉ သမ်ႉပဵၼ်ဢူၺ်းလီၵၼ်ဝႆႉ။ မၼ်းပဵၼ်ၸိူင်ႉၼႆ ပဵၼ်ဢူၺ်းလီမိူင်းလႄႈမိူင်း တိတ်းတေႃႇဢုပ်ႇဢူဝ်းၵၼ်မႃး ဝႃႈလွင်ႈၵႃႉတၢင်းၶၢႆ ဝႃႈလွင်ႈၶိူင်ႈယိပ်းတၢင်းတိုဝ်းၸိူဝ်းၼႆႉၼႃႇ မၼ်းပဵၼ်ၸိူင်ႉၼႆၶႃႈ။ ယဝ်ႉ ၵမ်းၼႆႉ ဢမေႇရိၵၢၼ်ႇသမ်ႉဝႃႈ ၺႃးယဝ်ႉ တၢင်းၵဝ်ၶႂ်ႈလဵၼ်ႈငၢၼ်းလႄႈ ၶႂ်ႈပိုတ်းယိုဝ်းၶဝ်ယူႇတၢင်းႁိုင် ၶႂ်ႈၽဵဝ်ႈမူၺ်ႉပႅတ်ႈ ဢီႇရၢၼ်း ဢၼ်ပဵၼ်ၸုမ်းၵေႃႇၵၢၼ်ႁၢႆႉ။ ဢီႇရၢၼ်းၼႆႉ ပိူၼ်ႈတေႁွင်ႉဝႃႈ ၸုမ်းၵေႃႇၵၢၼ်ႁၢႆႉ။ ပေႃးၵဵဝ်ႇၵပ်းလူၺ်ႈလွင်ႈၶိူင်ႈယိပ်းတၢင်းတိုဝ်းၼႆႉ ၶဝ်ၼႆႉ ၵႄႈၶႅၼ်ႇသေပိူၼ်ႈၼႆၶႃႈၼေႃႈ။ ၵမ်းၼႆႉ ဢမေႇရိၵၢၼ်ႇသမ်ႉ ဢဝ်ၶၢဝ်းယၢမ်းလီတီႈၼႆႈသေ မႃးႁူမ်ႈမိုဝ်းၵၼ်တင်းဢိတ်ႇသရေး လႄႈ ပိုတ်းယိုဝ်းဢီႇရၢၼ်းၼႃႇ။ ၵူၺ်းသမ်ႉဢဝ်ႁၢမ်ႈႁၢဝ်ႈႁႅင်းၵႂႃႇ။ ယွၼ်ႉပိူဝ်ႈသင် ဢမေႇရိၵၢၼ်ႇၼႆႉ ၶဝ်ပဵၼ်ဢၼ်ထီႉၼိုင်ႈၶွင်လူၵ်ႈ ၶွင်ၵမ်ႇၽႃႇသေတႃႉ ၶဝ်ၵႆႉလႄႇဝၢင်းပိူၼ်ႈဝႃႈ မိူင်းလႄႈမိူင်း ၸွင်ႇႁဵတ်းၸွမ်းမၢႆမီႈပၵ်းပိူင်။ ၵမ်းၼႆႉသမ်ႉ ဢမေႇရိၵၢၼ်ႇသမ်ႉ ႁဵတ်းပူၼ်ႉမၢႆမီႈပၵ်းပိူင် ဢွၼ်တၢင်းပိူၼ်ႈ။ မိူဝ်ႈလဵဝ်တႄႉ ၵမ်ႈၽွင်ႈတေၶႂ်ႈႁွင်ႉဝႃႈ ပၢင်တိုၵ်းၵမ်ႇၽႃႇ ပွၵ်ႈၵမ်းသၢမ်ၵေႃႈဝႃႈလႆႈ ၵူၺ်းၵႃႈ ဢမ်ႇပႆႇၸႂ်ႈတႄႉတႄႉၼႆၶႃႈၼေႃႈ။ ၶႂ်ႈမိူၼ်ၸိူင်ႉဝႃႈ สงครามโลกครั้งที่ 3 ဢမ်ႇပႆႇၸႂ်ႈ ၵူၺ်းတႄႉဝႃႈ ၸမ်ယဝ်ႉ။ သင်ၸိူဝ်ႉဝႃႈ မၼ်းမီးထႅင်ႈလၢႆလၢႆမိူင်း ၶဝ်ႈမႃးၵဵဝ်ႇၶွင်ႈ ပိုတ်းယိုဝ်းၸွမ်းၵေႃႈ တေပဵၼ်สงครามโลกแล้ว မၼ်းပဵၼ်ၸိူင်ႉၼႆၶႃႈၼႃႇ တေပဵၼ်สงครามโลกယဝ်ႉၶႃႈ။ မိူဝ်ႈလဵဝ်ၼႆႉ ၶၼႃႇ ဢမ်ႇပႆႇပဵၼ်สงครามโลก ဢမ်ႇပႆႇပဵၼ်ပၢင်တိုၵ်းၵမ်ႇၽႃႇ ပွၵ်ႈၵမ်းသၢမ် လၢႆလၢႆမိူင်း ယင်းတုမ်ႉတိူဝ်ႉ လွင်ႈပၢႆးမၢၵ်ႈမီး လွင်ႈတၢင်း လွင်ႈၵၢႆၵႃႉၶၢႆ ၶၼၢတ်ႈၼိုင်ႈ။ ပေႃးသင်ၸိူဝ်ႉဝႃႈ ပဵၼ်ပၢင်တိုၵ်းၵမ်ႇၽႃႇ ပွၵ်ႈၵမ်းသၢမ် ႁိုဝ် ဢၼ်ႁွင်ႉဝႃႈ สงครามโลก ၼႆႉ တေၼႃႇသေၼႆႉၼႆၶႃႈၼေႃႈ။ ၵူႈၵေႃႉ တေတုမ်ႉတိူဝ်ႉလူးသေၼႆႉ။ မိူဝ်ႈလဵဝ်ၼႆႉ ပေႃးတုမ်ႉတိူဝ်ႉၼမ်ၼႃႇၵႃႈၼႆႉယဝ်ႉ လွင်ႈၵၢၼ်ၵႃႉၵၢၼ်ၶၢႆ ၸိူဝ်းၼႆႉၵေႃႈ ဢမ်ႇပေႃးၶၢႆလီ ပႆႇသမ်ႉၶွင်ၵိၼ်သမ်ႉၵႃႈၶိုၼ်ႈ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ ၸင်ႇဝႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတူၺ်းၶၢဝ်ႇယူႇ ၵူႈမိူဝ်ႈၵူႈဝၼ်းၼႃႇ ၶၢဝ်ႇၼွၵ်ႈမိူင်းၵေႃႈ ဢမ်ႇမီးပုၼ်ႈတႃႇတေယွမ်းလူင်း ပိုတ်းယိုဝ်းၵၼ်။ ယဝ်ႉၵေႃႈ ဢမေႇရိၵၢၼ်ႇၵေႃႈ ထႅမ်ႁႅင်းသိုၵ်းမႃးတင်းပၢင်ႇလၢႆႇ ပုၼ်ႈတႃႇတေမႃးပိုတ်ႇ ဢၼ်ဝႃႈ သွင်ႈၶႅပ်ႈႁေႃႇမုတ်ႉ ဢၼ်ဝႃႈၼႆႉၶႃႈၼေႃႈ။ သွင်ႈၶႅပ်ႈ ဢၼ်ၶဝ်ဝႃႈ တီႈတၢင်းၵႃႉၶၢႆၼမ်ႉမၼ်းၶွင်လူၵ်ႈ ဢၼ်ၽၢၼ်ႇၼႃႈၼမ်ႉဢီႇရၢၼ်ႇ ဢၼ်ဝႃႈၼၼ်ႉ ဢဝ်ပႆႇယဝ်ႉငၢႆႈငၢႆႈၶႃႈ။ မိူဝ်ႈၼႆႉၵေႃႈ မႃးလၢတ်ႈယၢဝ်းဢိတ်းၶႃႈၼေႃႈ။ မၼ်းမီးထႅင်ႈၶႃႈ လၢႆးႁူဝ်ယွႆႈယၢမ်းမၼ်းၼႆႉ မၼ်းၼမ်ၼႃႇၼႃႇ လွင်ႈၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းသၢမ်မိူင်းၼႆႉ ဢိတ်ႇသရေး ဢမေႇရိၵၢၼ်ႇ လႄႈ ဢီႇရၢၼ်ႇၼႆႉ ၼႆႉၵေႃႈ ပွၵ်ႈၼႃႈမႃးၵေႃႈ ၶႃႈတေမႃးဢုပ်ႇၵႂႃႇထႅင်ႈ ၶႃႈၵေႃႈႁူႉမႃးၽွင်ႈ ယွၼ်ႉပိူဝ်ႈသင်လႃႇၼႆ ဢမ်ႇၸႂ်ႈဝႃႈ မႃးလပ်းႁူလပ်းတႃသေလၢတ်ႈ ၶႃႈၵေႃႈ တူၺ်းၶၢဝ်ႇတူၺ်းငဝ်း တၢင်ႇဝၢၼ်ႈတၢင်ႇမိူင်းၵေႃႈမီး ၼႆၶႃႈၼေႃႈ။ ယွၼ်ႉၼႆလႄႈ ၸင်ႇဝႃႈ ပေႃးတေမႃးလၢတ်ႈၵၼ်မူတ်းမူတ်းၵေႃႈ ႁမ်ႉ မၼ်းဢမ်ႇတေယၢဝ်းႁႅင်းၼႃႇ ၵမ်ႈၽွင်ႈ ႁမ်ႉတေပႂ်ႉတူၺ်းလႆႈၼႆၶႃႈၼေႃႈ၊ ပႂ်ႉထွမ်ႇလႆႈၼႆ ပဵၼ်ၸိူင်ႉၼႆၶႃႈၼေႃႈ။ ယိၼ်းၸူမ်းၶႃႈ ပီႈၼွင်ႉၵူႈၵေႃႉ။